ၵ ဢႄတၢင်ႇ တ ၽႅတ်း ၵႅတ်။ ၵ ဢႄတၢင်ႇ တ ၽႅတ်း ယၵ်း ၵႅတ်ႇ။ ၵ ဢႄတၢင်ႇ တ ၽႅတ်း ယၵ်းၸမ်ႈ ၵႅတ်ႈ။ ၵ ဢႄတၢင်ႇ တ ၽႅတ်း ၸမ်ႈၼႃႈ ၵႅတ်း။ ၵ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၵႅတ်ႉ။ ၵ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၵႅတ်ႊ။ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ထူပ်းၺႃးၶႃႈႁဝ်း ၸၢႆးမွင်ႇ မိူၼ်ၵဝ်ႇၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ တေမႃးသိုပ်ႇသွၼ်လိၵ်ႈတႆး တီႈဢၼ်ၶႃႈလႆႈသွၼ်ဝႆႉၼၼ်ႉၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႆႉၵေႃႈ တေပဵၼ်ၵၼ်ထီႉ 44 ၼႆၶႃႈၼေႃႈ။ တေပဵၼ် ဢႄတၢင်ႇ တ ၽႅတ်း ၼႆၶႃႈ။ ဢူဝ်ႇၶေႇ ပဵၼ်ၸိူင်ႉၼၼ် ႁဝ်းၶႃႈမႃးႁဵၼ်းၸွမ်းၵၼ်ၶႃႈ။ ၵ ဢႄတၢင်ႇ တ ၽႅတ်း ၵႅတ်။ ၵ ဢႄတၢင်ႇ တ ၽႅတ်း ယၵ်း ၵႅတ်ႇ။ ၵ ဢႄတၢင်ႇ တ ၽႅတ်း ယၵ်းၸမ်ႈ ၵႅတ်ႈ။ ၵ ဢႄတၢင်ႇ တ ၽႅတ်း ၸမ်ႈၼႃႈ ၵႅတ်း။ ၵ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၵႅတ်ႉ။ ၵ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၵႅတ်ႊ။ ၵႅတ် ၵႅတ်ႇ ၵႅတ်ႈ ၵႅတ်း ၵႅတ်ႉ ၵႅတ်ႊ။ ၶ ဢႄတၢင်ႇ တ ၽႅတ်း ၶႅတ်။ ၶ ဢႄတၢင်ႇ တ ၽႅတ်း ယၵ်း ၶႅတ်ႇ။ ၶ ဢႄတၢင်ႇ တ ၽႅတ်း ယၵ်းၸမ်ႈ ၶႅတ်ႈ။ ၶ ဢႄတၢင်ႇ တ ၽႅတ်း ၸမ်ႈၼႃႈ ၶႅတ်း။ ၶ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၶႅတ်ႉ။ ၶ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၶႅတ်ႊ။ ၶႅတ် ၶႅတ်ႇ ၶႅတ်ႈ ၶႅတ်း ၶႅတ်ႉ ၶႅတ်ႊ။ င ဢႄတၢင်ႇ တ ၽႅတ်း ငႅတ်။ င ဢႄတၢင်ႇ တ ၽႅတ်း ယၵ်း ငႅတ်ႇ။ င ဢႄတၢင်ႇ တ ၽႅတ်း ယၵ်းၸမ်ႈ ငႅတ်ႈ။ င ဢႄတၢင်ႇ တ ၽႅတ်း ၸမ်ႈၼႃႈ ငႅတ်း။ င ဢႄတၢင်ႇ တ ၽႅတ်း ၸမ်ႈတႂ်ႈ ငႅတ်ႉ။ င ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ငႅတ်ႊ။ ငႅတ် ငႅတ်ႇ ငႅတ်ႈ ငႅတ်း ငႅတ်ႉ ငႅတ်ႊ။ ၸ ဢႄတၢင်ႇ တ ၽႅတ်း ၸႅတ်။ ၸ ဢႄတၢင်ႇ တ ၽႅတ်း ယၵ်း ၸႅတ်ႇ။ ၸ ဢႄတၢင်ႇ တ ၽႅတ်း ယၵ်းၸမ်ႈ ၸႅတ်ႈ။ ၸ ဢႄတၢင်ႇ တ ၽႅတ်း ၸမ်ႈၼႃႈ ၸႅတ်း။ ၸ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၸႅတ်ႉ။ ၸ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၸႅတ်ႊ။ ၸႅတ် ၸႅတ်ႇ ၸႅတ်ႈ ၸႅတ်း ၸႅတ်ႉ ၸႅတ်ႊ။ သ ဢႄတၢင်ႇ တ ၽႅတ်း သႅတ်။ သ ဢႄတၢင်ႇ တ ၽႅတ်း ယၵ်း သႅတ်ႇ။ သ ဢႄတၢင်ႇ တ ၽႅတ်း ယၵ်းၸမ်ႈ သႅတ်ႈ။ သ ဢႄတၢင်ႇ တ ၽႅတ်း ၸမ်ႈၼႃႈ သႅတ်း။ သ ဢႄတၢင်ႇ တ ၽႅတ်း ၸမ်ႈတႂ်ႈ သႅတ်ႉ။ သ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ သႅတ်ႊ။ သႅတ် သႅတ်ႇ သႅတ်ႈ သႅတ်း သႅတ်ႉ သႅတ်ႊ။ တ ဢႄတၢင်ႇ တ ၽႅတ်း တႅတ်။ တ ဢႄတၢင်ႇ တ ၽႅတ်း ယၵ်း တႅတ်ႇ။ တ ဢႄတၢင်ႇ တ ၽႅတ်း ယၵ်းၸမ်ႈ တႅတ်ႈ။ တ ဢႄတၢင်ႇ တ ၽႅတ်း ၸမ်ႈၼႃႈ တႅတ်း။ တ ဢႄတၢင်ႇ တ ၽႅတ်း ၸမ်ႈတႂ်ႈ တႅတ်ႉ။ တ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ တႅတ်ႊ။ တႅတ် တႅတ်ႇ တႅတ်ႈ တႅတ်း တႅတ်ႉ တႅတ်ႊ။ ထ ဢႄတၢင်ႇ တ ၽႅတ်း ထႅတ်။ ထ ဢႄတၢင်ႇ တ ၽႅတ်း ယၵ်း ထႅတ်ႇ။ ထ ဢႄတၢင်ႇ တ ၽႅတ်း ယၵ်းၸမ်ႈ ထႅတ်ႈ။ ထ ဢႄတၢင်ႇ တ ၽႅတ်း ၸမ်ႈၼႃႈ ထႅတ်း။ ထ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ထႅတ်ႉ။ ထ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ထႅတ်ႊ။ ထႅတ် ထႅတ်ႇ ထႅတ်ႈ ထႅတ်း ထႅတ်ႉ ထႅတ်ႊ။ ၼ ဢႄတၢင်ႇ တ ၽႅတ်း ၼႅတ်။ ၼ ဢႄတၢင်ႇ တ ၽႅတ်း ယၵ်း ၼႅတ်ႇ။ ၼ ဢႄတၢင်ႇ တ ၽႅတ်း ယၵ်းၸမ်ႈ ၼႅတ်ႈ။ ၼ ဢႄတၢင်ႇ တ ၽႅတ်း ၸမ်ႈၼႃႈ ၼႅတ်း။ ၼ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၼႅတ်ႉ။ ၼ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၼႅတ်ႊ။ ၼႅတ် ၼႅတ်ႇ ၼႅတ်ႈ ၼႅတ်း ၼႅတ်ႉ ၼႅတ်ႊ။ ပ ဢႄတၢင်ႇ တ ၽႅတ်း ပႅတ်။ ပ ဢႄတၢင်ႇ တ ၽႅတ်း ယၵ်း ပႅတ်ႇ။ ပ ဢႄတၢင်ႇ တ ၽႅတ်း ယၵ်းၸမ်ႈ ပႅတ်ႈ။ ပ ဢႄတၢင်ႇ တ ၽႅတ်း ၸမ်ႈၼႃႈ ပႅတ်း။ ပ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ပႅတ်ႉ။ ပ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ပႅတ်ႊ။ ပႅတ် ပႅတ်ႇ ပႅတ်ႈ ပႅတ်း ပႅတ်ႉ ပႅတ်ႊ။ ၽ ဢႄတၢင်ႇ တ ၽႅတ်း ၽႅတ်။ ၽ ဢႄတၢင်ႇ တ ၽႅတ်း ယၵ်း ၽႅတ်ႇ။ ၽ ဢႄတၢင်ႇ တ ၽႅတ်း ယၵ်းၸမ်ႈ ၽႅတ်ႈ။ ၽ ဢႄတၢင်ႇ တ ၽႅတ်း ၸမ်ႈၼႃႈ ၽႅတ်း။ ၽ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ၽႅတ်ႉ။ ၽ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ၽႅတ်ႊ။ ၽႅတ် ၽႅတ်ႇ ၽႅတ်ႈ ၽႅတ်း ၽႅတ်ႉ ၽႅတ်ႊ။ မ ဢႄတၢင်ႇ တ ၽႅတ်း မႅတ်။ မ ဢႄတၢင်ႇ တ ၽႅတ်း ယၵ်း မႅတ်ႇ။ မ ဢႄတၢင်ႇ တ ၽႅတ်း ယၵ်းၸမ်ႈ မႅတ်ႈ။ မ ဢႄတၢင်ႇ တ ၽႅတ်း ၸမ်ႈၼႃႈ မႅတ်း။ မ ဢႄတၢင်ႇ တ ၽႅတ်း ၸမ်ႈတႂ်ႈ မႅတ်ႉ။ မ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ မႅတ်ႊ။ မႅတ် မႅတ်ႇ မႅတ်ႈ မႅတ်း မႅတ်ႉ မႅတ်ႊ။ ယ ဢႄတၢင်ႇ တ ၽႅတ်း ယႅတ်။ ယ ဢႄတၢင်ႇ တ ၽႅတ်း ယၵ်း ယႅတ်ႇ။ ယ ဢႄတၢင်ႇ တ ၽႅတ်း ယၵ်းၸမ်ႈ ယႅတ်ႈ။ ယ ဢႄတၢင်ႇ တ ၽႅတ်း ၸမ်ႈၼႃႈ ယႅတ်း။ ယ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ယႅတ်ႉ။ ယ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ယႅတ်ႊ။ ယႅတ် ယႅတ်ႇ ယႅတ်ႈ ယႅတ်း ယႅတ်ႉ ယႅတ်ႊ။ လ ဢႄတၢင်ႇ တ ၽႅတ်း လႅတ်။ လ ဢႄတၢင်ႇ တ ၽႅတ်း ယၵ်း လႅတ်ႇ။ လ ဢႄတၢင်ႇ တ ၽႅတ်း ယၵ်းၸမ်ႈ လႅတ်ႈ။ လ ဢႄတၢင်ႇ တ ၽႅတ်း ၸမ်ႈၼႃႈ လႅတ်း။ လ ဢႄတၢင်ႇ တ ၽႅတ်း ၸမ်ႈတႂ်ႈ လႅတ်ႉ။ လ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ လႅတ်ႊ။ လႅတ် လႅတ်ႇ လႅတ်ႈ လႅတ်း လႅတ်ႉ လႅတ်ႊ။ ဝ ဢႄတၢင်ႇ တ ၽႅတ်း ဝႅတ်။ ဝ ဢႄတၢင်ႇ တ ၽႅတ်း ယၵ်း ဝႅတ်ႇ။ ဝ ဢႄတၢင်ႇ တ ၽႅတ်း ယၵ်းၸမ်ႈ ဝႅတ်ႈ။ ဝ ဢႄတၢင်ႇ တ ၽႅတ်း ၸမ်ႈၼႃႈ ဝႅတ်း။ ဝ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ဝႅတ်ႉ။ ဝ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ဝႅတ်ႊ။ ဝႅတ် ဝႅတ်ႇ ဝႅတ်ႈ ဝႅတ်း ဝႅတ်ႉ ဝႅတ်ႊ။ ႁ ဢႄတၢင်ႇ တ ၽႅတ်း ႁႅတ်။ ႁ ဢႄတၢင်ႇ တ ၽႅတ်း ယၵ်း ႁႅတ်ႇ။ ႁ ဢႄတၢင်ႇ တ ၽႅတ်း ယၵ်းၸမ်ႈ ႁႅတ်ႈ။ ႁ ဢႄတၢင်ႇ တ ၽႅတ်း ၸမ်ႈၼႃႈ ႁႅတ်း။ ႁ ဢႄတၢင်ႇ တ ၽႅတ်း ၸမ်ႈတႂ်ႈ ႁႅတ်ႉ။ ႁ ဢႄတၢင်ႇ တ ၽႅတ်း ယၵ်းၶိုၼ်ႈ ႁႅတ်ႊ။ ႁႅတ် ႁႅတ်ႇ ႁႅတ်ႈ ႁႅတ်း ႁႅတ်ႉ ႁႅတ်ႊ။ ဢ ဢႄတၢင်ႇ တ ၽႅတ်း ဢႅတ်။ ဢ ဢႄတၢင်ႇ တ ၽႅတ်း ယၵ်း ဢႅတ်ႇ။ ဢ ဢႄ တၢင်ႇ တ ၽႅတ်ႈ ယၵ်းၸမ်ႈ ဢႅတ်ႈ၊ ဢ ဢႄ တၢင်ႇ တ ၽႅတ်ႈ ၸမ်ႈၼႃႈ ဢႅတ်း၊ ဢ ဢႄ တၢင်ႇ တ ၽႅတ်ႈ ၸမ်ႈတႂ်ႈ ဢႅတ်ႉ၊ ဢ ဢႄ တၢင်ႇ တ ၽႅတ်ႈ ယၵ်းၶိုၼ်ႈ ဢႅတ်ႊ။ ဢႅတ် ဢႅတ်ႇ ဢႅတ်ႈ ဢႅတ်း ဢႅတ်ႉ ဢႅတ်ႊ။ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ် ဢႄ တၢင်ႇ တ ၽႅတ်ႈ ၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးႁဵၼ်းတွၼ်ႈၽိုၵ်းလူမၼ်း ၼႆၶႃႈၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈပဵၼ်တွၼ်ႈၽိုၵ်းလူ ဢႄ တၢင်ႇ တ ၽႅတ်ႈ ၼႆၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးလဵပ်ႈႁဵၼ်းၸွမ်းၵၼ်ၶႃႈ။ မ တိုတ်းသွင်တၢင်ႇ ဝ ၽႅတ်ႈ ယၵ်းၸမ်ႈ မိူဝ်ႈ၊ ၼ ၵႆၶိုၼ်း ၸမ်ႈတႂ်ႈ ၼႆႉ၊ လ ဢႄ တၢင်ႇ တ ၽႅတ်ႈ ယၵ်း လႅတ်ႇ၊ မ ၵႆၶိုၼ်း ယၵ်းၸမ်ႈ မႆႈ၊ လ တၢင်ႇၶၢတ်ႇၵႅၼ်ႇ လီ၊ ၼ ၶႄႈ ယၵ်း ၼႃႇ၊ မိူဝ်ႈၼႆႉ လႅတ်ႇမႆႈလီၼႃႇ။ ၸ ဢ ပွတ်း ၵႆၶိုၼ်း ၸမ်ႈၼႃႈ ၸၢႆး၊ သ ဢ ပွတ်း မ ၽႅတ်ႈ သၢမ်၊ ၶ တၢင်ႇၶၢတ်ႇၵႅၼ်ႇ ယၵ်း ၶီႇ၊ မ ၶႄႈ ၸမ်ႈတႂ်ႈ မႃႉ၊ သ ဢႄ တၢင်ႇ တ ၽႅတ်ႈ ယၵ်း သႅတ်ႇ၊ မ ၶႄႈ ၸမ်ႈၼႃႈ မႃး၊ ၸၢႆးသၢမ်ၶီႇ မႃႉသႅတ်ႇမႃး၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ မ ၶႄႈ ၸမ်ႈၼႃႈ မႃး၊ ၵ ဢႄ တၢင်ႇ တ ၽႅတ်ႈ ယၵ်း ၵႅတ်ႇ၊ ဝ တိုတ်းသွင် ဝ ၽႅတ်ႈ ၸမ်ႈၼႃႈ ဝူဝ်း၊ မ တိုတ်းသွင်တၢင်ႇ ဝ ၽႅတ်ႈ ၸမ်ႈၼႃႈ မိူဝ်း၊ ဢေသႂ်ႇ သ သေ၊ မၼ်းမႃးၵႅတ်ႇဝူဝ်းမိူဝ်းသေ။ ၶ တိုတ်းတၢင်ႇ ၼ ၽႅတ်ႈ ၸမ်ႈၼႃႈ ၶိုၼ်း၊ မ ၶႄႈ ၸမ်ႈၼႃႈ မႃး၊ ႁ ဢႄ တၢင်ႇ တ ၽႅတ်ႈ ၸမ်ႈတႂ်ႈ ႁႅတ်ႉ၊ ၼ မ ၽႅတ်ႈ ၸမ်ႈတႂ်ႈ ၼမ်ႉ၊ ၼ ၶႄႈ ၸမ်ႈၼႃႈ ၼႃး၊ မ ၼ ၽႅတ်ႈ ၸမ်ႈၼႃႈ မၼ်း၊ ၶိုၼ်းမႃးႁႅတ်ႉၼမ်ႉၼႃးမၼ်း၊ မ ၼ ၽႅတ်ႈ ၸမ်ႈၼႃႈ မၼ်ႈ၊ ႁ ဢေ တၢင်ႇ တ ၽႅတ်ႈ ၸမ်ႈၼႃႈ ႁဵတ်း၊ ၵ ဢ ပွတ်း ၼ ၽႅတ်ႈ ၵၢၼ်၊ ဢ မ ၽႅတ်ႈ ယၵ်း ဢမ်ႇ၊ ဢေသႂ်ႇ ပ ၶႄႈ ၸမ်ႈၼႃႈ ပေႃး၊ ၼ ဢႄ တၢင်ႇ တ ၽႅတ်ႈ ယၵ်းၸမ်ႈ ၼႅတ်ႈ၊ မၼ်းႁဵတ်းၵၢၼ်ဢမ်ႇပေႃးၼႅတ်ႈ။ တ ဢႄ တၢင်ႇ တ ၽႅတ်ႈ ၸမ်ႈၼႃႈ တႅတ်း၊ တ ဢႄ တၢင်ႇ ဝ ၽႅတ်ႈ ၸမ်ႈၼႃႈ တႅဝ်း၊ သ ဢႄ တၢင်ႇ တ ၽႅတ်ႈ ယၵ်းၸမ်ႈ သႅတ်ႈ၊ ႁ တိုတ်းသွင် ဝ ၽႅတ်ႈ ႁူဝ်၊ ၸ ဢ ပွတ်း ၵႆၶိုၼ်း ၸမ်ႈၼႃႈ ၸၢႆး၊ သ ဢ ပွတ်း မ ၽႅတ်ႈ သၢမ်၊ တႅတ်းတႅဝ်းသႅတ်ႈႁူဝ်ၸၢႆးသၢမ်။ တ ဢႄ တၢင်ႇ တ ၽႅတ်ႈ ၸမ်ႈၼႃႈ တႅတ်း၊ တ ဢႄ တၢင်ႇ ဝ ၽႅတ်ႈ ၸမ်ႈၼႃႈ တႅဝ်း၊ ၼ ၵႆၶိုၼ်း ၸမ်ႈတႂ်ႈ ၼႆႉ၊ ၼ ႁွႆႈ ၼ ၽႅတ်ႈ ၸမ်ႈၼႃႈ ၼွၼ်း၊ လ ဢႄ တၢင်ႇ တ ၽႅတ်ႈ ၸမ်ႈၼႃႈ လႅတ်း၊ ၼ ၶႄႈ ယၵ်း ၼႃႇ၊ တႅတ်းတႅဝ်းၼႆႉ ၼွၼ်းလႅတ်းၼႃႇ။ ၼ ႁွႆႈ ၼ ၽႅတ်ႈ ၸမ်ႈၼႃႈ ၼွၼ်း၊ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ပ ၶႄႈ ယၵ်း ပႃႇ၊ ယ ၶႄႈ ယၵ်းၸမ်ႈ ယႃႈ၊ ၽ ဢႄ တၢင်ႇ တ ၽႅတ်ႈ ယၵ်းၸမ်ႈ ၽႅတ်ႈ၊ ၼွၼ်းတီႈပႃႇယႃႈၽႅတ်ႈ။ တ တၢင်ႇၶၢတ်ႇၵႅၼ်ႇ ယၵ်းၸမ်ႈ တီႈ၊ ႁ တၢင်ႇ မ ၽႅတ်ႈ ၸမ်ႈၼႃႈ ႁိမ်း၊ တ တိုတ်းသွင် ၼ ၽႅတ်ႈ ယၵ်းၸမ်ႈ တူၼ်ႈ၊ မ ၵႆၶိုၼ်း ၸမ်ႈတႂ်ႈ မႆႉ၊ ဝ ဢႄ တၢင်ႇ တ ၽႅတ်ႈ ယၵ်းၸမ်ႈ ဝႅတ်ႈ၊ တီႈႁိမ်းတူၼ်ႈမႆႉဝႅတ်ႈ။ မိူဝ်ႈၼႆႉ လႅတ်ႇမႆႈလီၼႃႇ၊ ၸၢႆးသၢမ်ၶီႇမႃႉသႅတ်ႇမႃး၊ မၼ်းမႃးၵႅတ်ႇဝူဝ်းမိူဝ်းသေ ၶိုၼ်းမႃးႁႅတ်ႉၼမ်ႉၼႃးမၼ်း၊ မၼ်းႁဵတ်းၵၢၼ်ဢမ်ႇပေႃးၼႅတ်ႈ၊ တႅတ်းတႅဝ်းသႅတ်ႈႁူဝ်ၸၢႆးသၢမ်၊ တႅတ်းတႅဝ်းၼႆႉ ၼွၼ်းလႅတ်းၼႃႇ၊ ၼွၼ်းတီႈပႃႇယႃႈၽႅတ်ႈ၊ တီႈႁိမ်းတူၼ်ႈမႆႉဝႅတ်ႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝူၼ်ႉဝႃႈ ပီႈၼွင်ႉၶဝ် တေၶဝ်ႈၸႂ်ၵၼ်ယူႇၼႆၶႃႈၼေႃႈ။ သင်ဝႃႈ ပီႈၼွင်ႉၶဝ် ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ်တီႈလႂ်ၼႆၵေႃႈ တွင်ႈတၵ်ႉၵၼ် ၶဝ်ႈမႃးထၢမ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉ လႅတ်ႇမႆႈလီၼႃႇ၊ ၸၢႆးသၢမ်ၶီႇမႃႉသႅတ်ႇမႃး၊ မၼ်းမႃးၵႅတ်ႇဝူဝ်းမိူဝ်းသေ ၶိုၼ်းမႃးႁႅတ်ႉၼမ်ႉၼႃးမၼ်း၊ မၼ်းႁဵတ်းၵၢၼ်ဢမ်ႇပေႃးၼႅတ်ႈ၊ တႅတ်းတႅဝ်းသႅတ်ႈႁူဝ်ၸၢႆးသၢမ်၊ တႅတ်းတႅဝ်းၼႆႉ ၼွၼ်းလႅတ်းၼႃႇ၊ ၼွၼ်းတီႈပႃႇယႃႈၽႅတ်ႈ၊ တီႈႁိမ်းတူၼ်ႈမႆႉဝႅတ်ႈ။ ဢေႃႈၶႃႈ သင်ဝႃႈပီႈၼွင်ႉၶဝ် ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇ တီႈဢၼ်ၶႃႈသွၼ်လိၵ်ႈတႆးၼႆႉၼႆၵေႃႈ ယႃႇပေလိုမ်းၼႆၶႃႈၼေႃႈ၊ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼႆၶႃႈၼေႃႈ။ ဢမ်ႇဝႃႈတူၺ်းတၢင်းလႂ်ၵေႃႈယဝ်ႉၼႆၶႃႈၼေႃႈ၊ ၼင်ႇႁိုဝ်ႁဝ်းၶႃႈတေမီးႁႅင်းၸႂ်သေ သိုပ်ႇသွၼ်ၵႂႃႇတိၵ်းတိၵ်းၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄးပၼ်ၼမ်ၼမ်ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်း ၶွပ်ႈၸႂ်ၵူၼ်းတီႈဢၼ်မႃးႁဵၼ်းလိၵ်ႈတႆးႁဝ်းၼႆၶႃႈၼေႃႈ။ ဢၼ်တီႈၶႃႈသွၼ်ၼႆႉၼႆၶႃႈၼေႃႈ၊ ၼင်ႇႁိုဝ်လိၵ်ႈတႆးႁဝ်းတေဢမ်ႇႁၢႆၵေႃႈ ယွၼ်းႁႂ်ႈပီႈၼွင်ႉၶဝ် ႁဵၼ်းလိၵ်ႈတႆးၵၼ်ၼမ်ၼမ်ၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၶိုၼ်းလိုဝ်ႈၵွၼ်ႇၶႃႈ။ မႂ်ႇသုင်ၵူႈၵေႃႉၶႃႈ။